မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းဝၼ်းဢွၵ်ႇၵၢင်ၼေႃႈ။ တေလႆႈဝႃႈယင်းတိုၵ်ႉႁွၼ်ႉတိုၵ်ႉမႆႈယူႇၸိူင်ႉၼႆၶႃႈ။ ၼႂ်းမိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇလေႇပႃႇၼွၼ်ႇၼၼ်ႉၶႃႈၼႃႇ လႆႈလိုပ်ႈလမ်းပႅတ်ႈၽွင်းတၢင်ၶွင်ဢီႇရၢၼ်ႇၸိူင်ႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လၢႆပႃႈလၢႆၾၢႆႇ ဢွၼ်ၵၼ်ပၵ်းတႃတူၺ်းလႄႈ မီးၵႂၢမ်းထၢမ် ယွၼ်ႉၵွပ်ႈပိူဝ်ႈဝႃႈ ၶဝ်ပဵၼ်မိူင်းဢူၺ်းလီၵၼ်မႃး ပီယၢဝ်းၶၢဝ်းႁိုင်ၼၼ်ႉၼႃႇၼေႃႈ။ ယူႇယူႇၼႆႉၵေႃႈ သမ်ႉမႃးပိုၼ်ၽၢဝ်ႇၸိူင်ႉၼႆ ၽွင်းမိူဝ်ႈပၢင်တိုၵ်းၵေႃႈ သမ်ႉပဵၼ်ဝႆႉယူႇႁဵတ်းၼႆၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ၽွင်းလူင်ၾၢႆႇၼွၵ်ႈမိူင်းလေႇပႃႇၼွၼ်ႇၼၼ်ႉ ပိုၼ်ၽၢဝ်ႇထွၼ်ပႅတ်ႈ ဢၼ်ပဵၼ်ၽွင်းတၢင်ဢီႇရၢၼ်ႇ ဢၼ်မီးဝႆႉယူႇတီႈလေႇပႃႇၼွၼ်ႇ ပေႃးယဝ်ႉၵေႃႈ ႁႂ်ႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းလေႇပႃႇၼွၼ်ႇၼႆႉ ၽၢႆႇၼႂ်းဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႆႉ ပေႃးယဝ်ႉၵေႃႈ ႁွင်ႉၽွင်းတၢင်လေႇပႃႇၼွၼ်ႇ ဢၼ်မီးဝႆႉယူႇတီႈဝဵင်းတေႇႁႃႇရၢၼ်ႇၼၼ်ႉ ပွၵ်ႈၶိုၼ်းမိူင်းၸိူင်ႉၼႆဢေႃႈ။ လွင်ႈတၢင်းတီႈဢၼ်လိုပ်ႈလမ်းၼႂ်းပွၵ်ႈၵမ်းၼႆႉတႄႉၵေႃႈ တၢင်းၾၢႆႇလေႇပႃႇၼွၼ်ႇၼႆႉ ၵၢဝ်ႇၼႂ်းဝႃႈ ဢီႇရၢၼ်ႇၼၼ်ႉ ဢဝ်ပိုၼ်ႉတီႈလုမ်းတၢင် ဢၼ်မီးဝႆႉယူႇတီႈလေႇပႃႇၼွၼ်ႇသေဢေႃႈၵေႃႈ သင်ႇၵၢၼ်ၸုမ်းယိပ်းၵွင်ႈၵၢင်ႇ ႁိတ်ႉပွၼ်ႇလေႃႉ ၼႂ်းၵၢၼ်တေႃႇသူႈတင်းဢိတ်ႇသရေးၼႆႉၶႃႈ။ မၼ်းပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်လၢၵ်ႈဢဝ်လေႇပႃႇၼွၼ်ႇၼႆႉ မႃးယုင်ႈမႃးၵဵဝ်ႇၸွမ်းပၢင်တိုၵ်း ဢၼ်ပဵၼ်ၼႂ်းပွၵ်ႈၵမ်းၼႆႉ။ လိူဝ်သေၼၼ်ႉၵေႃႈ မီးလွင်ႈလွမ်ၸတ်းႁဵတ်းပၢင်ၵုမ်ၵၢၼ်မိူင်း လၢႆၸိူဝ်ႉလၢႆပိူင် လူၺ်ႈတီႈဢမ်ႇလႆႈၽၢၼ်ႇ ဢမ်ႇလႆႈယွၼ်းၶႂၢင်ႉ တီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းလေႇပႃႇၼွၼ်ႇ ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇဢိတ်ႇသရေးၼႆႉၵေႃႈ လႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်း ယုၵ်ႉယွင်ႈလွင်ႈႁတ်းႁၢၼ် လွင်ႈတႅပ်းတတ်းသိၼ်ၸႂ်ၶွင်လေႇပႃႇၼွၼ်ႇ ပေႃးယဝ်ႉၵေႃႈလၢတ်ႈဝႃႈ ဢၼ်လေႇပႃႇၼွၼ်ႇႁဵတ်းၼႆႉ ထုၵ်ႇယဝ်ႉ ထုၵ်ႇမႅၼ်ႈသဵၼ်ႈတၢင်းယဝ်ႉဝႃႈ တီႈဢၼ်ဝႆႉၸႂ်ၵႅၼ်ႇၶႅင်သေၵေႃႈ ႁတ်းတႅပ်းတတ်းပႅတ်ႈတူၼ်ႈတေႃ ဢၼ်မႃးတိုၵ်းၶိုၵ်ႉတေႃႇဝၢၼ်ႈမိူင်းတူဝ်ၸဝ်ႈၵဝ်ႇၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇဢီႇရၢၼ်ႇၼႆႉၵေႃႈ လႆႈဢွၵ်ႇမႃးမွၵ်ႇလၢတ်ႈ တွပ်ႇတႅၼ်းၶိုၼ်းမိူၼ်ၵၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ လႆႈမီးလွင်ႈဢွၵ်ႇၶေႃႈသင်ႇ လိုပ်ႈလမ်းပႅတ်ႈၽွင်းတၢင်လေႇပႃႇၼွၼ်ႇ ဢၼ်မီးဝႆႉယူႇတီႈဝဵင်းလူင်တေႇႁႃႇရၢၼ်ႇၼၼ်ႉ မိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈသၢႆငၢႆငဝ်းလၢႆး ဢမ်ႇပေႃးၶႂ်ႈလီၼၼ်ႉၶႃႈၼႃႇၼေႃႈ ၼႂ်းၾၢႆႇၽွင်းတၢင် ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇမႃးလဵပ်ႈႁဵၼ်းတူၺ်းၼေႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဢေႃႈ ႁဵတ်းသင်ဢေႃႈ ပဵၼ်ဝၢၼ်ႈႁိမ်းၸမ်ၵၼ် ယဝ်ႉၵေႃႈ ပဵၼ်ဢူၺ်းလီၵၼ်မႃးၶၢဝ်းႁိုင် မိူဝ်ႈၽွင်းတီႈႁူပ်ႉထူပ်းၺႃးလွင်ႈၵပ်းၵိၼ်းၺႃးပၢင်တိုၵ်းယူႇၼႆႉ ယူႇယူႇၵေႃႈ သမ်ႉမီးလွင်ႈႁဵတ်းတၢင်းသၢင်ႈတေႃႇၵၼ်ၸိူင်ႉၼႆလႃႇ ပေႃးဝႃႈၼႆၸိုင်ၼႆ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်မႅၼ်ႈဝႃႈ မၼ်းမီးယူႇသၢမ်လွင်ႈသၢမ်တၢင်းၼႆၶႃႈဢေႃႈ။ ၶေႃႈထီႉၼိုင်ႈတႄႉၵေႃႈ ပိူဝ်ႈတႃႇလွင်ႈတၢင်းယူႇလွတ်ႈၶွင်လူင်ပွင်ၸိုင်ႈလႄႈ တပ်ႉသိုၵ်းလေႇပႃႇၼွၼ်ႇၸိူင်ႉၼႆ။ မိူဝ်ႈၵႃႈၵွၼ်ႇပူၼ်ႉမႃး ၸုမ်းယိပ်းၵွင်ႈၵၢင်ႇႁိတ်ႉပွၼ်ႇလေႃႉၶဝ် ဢၼ်မီးဢီႇရၢၼ်ႇၵမ်ႉထႅမ်တၢင်းလင်ၼၼ်ႉ မီးဢႃႇၼႃႇဢမ်ႇၼၢတ်ႈ လိူဝ်သေလူင်ပွင်ၸိုင်ႈလႄႈ တပ်ႉသိုၵ်းလေႇပႃႇၼွၼ်ႇၼႆႉ မႃးတႃႇသေႇပီယၢဝ်းၶၢဝ်းႁိုင် ႁဵတ်းၸိူင်ႉၼႆၼႃႇ။ ၼႂ်းငဝ်းလၢႆးတီႈဢၼ်ဢိတ်ႇသရေးၶႃႈၼေႃႈ ပိုတ်ႇတိုၵ်းသႂ်ႇၸုမ်းယိပ်းၵွင်ႈၵၢင်ႇ ႁိတ်ႉပွၼ်ႇလေႃႉသေၵေႃႈ မီးလွင်ႈၶဝ်ႈမႃးပိုတ်ႇတိုၵ်း ဢမ်ႇဝႃႈတေပဵၼ်ၶူင်းသၢင်ႈပိုၼ်ႉထၢၼ် တီႈယူႇသၢင်ႈသဝ်းၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆႁေ တၢင်းၾၢႆႇလူင်ပွင်ၸိုင်ႈလေႇပႃႇၼွၼ်ႇၵေႃႈ ႁၼ်ထိုင်ဝႃႈ သင်ၸိူဝ်ႉၼင်ႇယင်းတိုၵ်ႉပွႆႇႁႂ်ႈဢီႇရၢၼ်ႇၼႆႉ ၸႂ်ႉပိုၼ်ႉတီႈမိူင်းၶဝ်သေၵေႃႈ သင်ႇၵၢၼ်ၸုမ်းယိပ်းၵွင်ႈၵၢင်ႇ ႁိတ်ႉပွၼ်ႇလေႃႉၵႂႃႇယူႇ ပေႃးဝႃႈၼႆတႄႉၵေႃႈ တေၸၢင်ႈႁဵတ်းႁႂ်ႈမိူင်းၶဝ်ၼၼ်ႉၼႆႉ ယဵၼ်းပဵၼ်မိူင်းတီႈဢၼ်ပဵၼ်ပၢင်တိုၵ်းၵႂႃႇသေၵေႃႈ တေႁူပ်ႉထူပ်းၺႃးလွင်ႈလူႉယႂ်ႇသုမ်းလူင် ႁဵတ်းၼႆဢေႃႈ။ တွၼ်ႈထီႉသွင်ၼႆႉၵေႃႈ ၼႄၾၢင်ႁၢင်ႈပိူဝ်ႈတႃႇယွၼ်းတၢင်းၸွႆႈ ႁပ်ႉတၢင်းၸွႆႈတီႈမိူင်းဝၼ်းတူၵ်း လေႇပႃႇၼွၼ်ႇၼႆႉ ႁူပ်ႉထူပ်းၺႃးလွင်ႈၶွင်ႉၶမ်တၢင်းပၢႆးမၢၵ်ႈမီး ႁၢဝ်ႈႁႅင်းတႄႉတႄႉဝႃႈဝႃႈ ပေႃးယဝ်ႉၵေႃႈ လူဝ်ႇငိုၼ်းၵမ်ႉၸွႆႈ ပိူဝ်ႈတႃႇမႃးပူၵ်းပွင်ၶိုၼ်းဝၢၼ်ႈမိူင်း ႁဵတ်းၼႆဢေႃႈ။ မိူၼ်ၼင်ႇ မိူၼ်ၸိူင်ႉမိူင်းမႁႃႇဢမ်ႇၼၢတ်ႈၼေႃႈ မိူင်းဢမေႇရိၵၢၼ်ႇဝႃႈ ပေႃးယဝ်ႉၵေႃႈ မိူင်းၼႂ်းဢၢဝ်ႇဢႃႇရပ်ႉ ဢတိၵပိူင်လူင်မႃးၼႆႉတႄႉၵေႃႈ သႃႇဢူႇတီႇဢႃႇရေႇပီးယႃးၵေႃႈ ယၢမ်ႈလၢတ်ႈတီႈလေႇပႃႇၼွၼ်ႇမႃးတႃႇသေႇၼၼ်ႉၼႃႇၼေႃႈ ဝႃႈတေၸွႆႈထႅမ်လေႇပႃႇၼွၼ်ႇၵေႃႈ တေႃႇမိူဝ်ႈလေႇပႃႇၼွၼ်ႇၼႆႉ လူတ်းယွမ်းဢႃႇၼႃႇၶွင်ဢီႇရၢၼ်ႇ ဢမ်ႇၼၼ်ၵေႃႈ ႁႂ်ႈႁၢင်ႇၵႆလွင်ႈတိတ်းတေႃႇၵပ်းသိုပ်ႇလွင်ႈၸမ်ၸႂ်ၵၼ်တင်းဢီႇရၢၼ်ႇၼၼ်ႉ ၼႆၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတီႈဢၼ်လေႇပႃႇၼွၼ်ႇလိုပ်ႈလမ်းၽွင်းတၢင်ၶွင်ဢီႇရၢၼ်ႇ ပွၵ်ႈၵမ်းၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ လေႇပႃႇၼွၼ်ႇၼၼ်ႉ ၽွမ်ႉတီႈတေမီးလွင်ႈပဵၼ်ပၢႆးလႅၵ်ႈလၢႆႈ ပေႃးယဝ်ႉၵေႃႈ လိူၵ်ႈၶၢင်ႈၼၼ်ႉၶႃႈၼေႃႈ ဝႃႈယူႇၾၢႆႇလႂ်။ ပေႃးဝႃႈမႃးၵေႃႈ လေႇပႃႇၼွၼ်ႇၼၼ်ႉ ၶဝ်ၵေႃႈလိူၵ်ႈသဵၼ်ႈတၢင်းတီႈတေယိပ်းမိုဝ်းၵၼ်တင်းၾင်ႇမိူင်းဝၼ်းတူၵ်း ပိူဝ်ႈတႃႇလႅၵ်ႈၸွမ်းလွင်ႈၸွႆႈထႅမ်ၾၢႆႇတၢင်းၵၢၼ်ငိုၼ်းလႄႈ ၶိူင်ႈၵွင်ႈၵၢင်ႇလႆႈၸိူဝ်းၼႆႉၶႃႈ။ ၵမ်းၼႆႉမႃးတူၺ်းထႅင်ႈၶေႃႈထီႉသၢမ်ၼႆၶႃႈဢေႃႈ။ သဵင်ၵၢင်ၸႂ်ၵူၼ်းမိူင်း မိူဝ်ႈလဵဝ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၸၢဝ်းလေႇပႃႇၼွၼ်ႇ တင်းၼမ်တင်းလၢႆၼႆႉၼႆ ၶဝ်ၼႆႉၵေႃႈ လႆႈၶၢမ်ႇၸၢၵ်ႇမၼ်းၼၼ်ႉၼႃႇၼႃႇ။ ၸိူဝ်းၶဝ်ၼၼ်ႉ လႆႈပွႆႇၽႃႈပႅတ်ႈ ႁိူၼ်းယေးသေၵေႃႈ ယဵၼ်းပဵၼ်ၵူၼ်းပၢႆႈၽေးၵႂႃႇ ဢိင်ၼိူဝ်ပၢင်တိုၵ်း ဝူင်ႈၵၢၼ်ၸုမ်းယိပ်းၵွင်ႈၵၢင်ႇ ႁိတ်ႉပွၼ်ႇလေႃး လႄႈ ဢိတ်ႇသရေးၼႆၶႃႈ။ ႁဵတ်းႁႂ်ႈၸိူဝ်းၶဝ်ၼႆႉ ဢမ်ႇႁၢၼ်ႉၸႂ် ပေႃးယဝ်ႉၵေႃႈ မီးလွင်ႈဢမ်ႇလႆႈၸႂ် ဢီႇရၢၼ်ႇၸိူင်ႉၼႆ မႃးႁႅင်းတႄႉတႄႉဝႃႈဝႃႈၶႃႈ။ ၵမ်းၼၼ်ႉ လူင်ပွင်ၸိုင်ႈၼႆႉၵေႃႈ ၵႃႈလႆႈတူၵ်းၼိုင်သင်သေမဵဝ်းမဵဝ်းၼႆၶႃႈၼေႃႈ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ဢမ်ႇသင်ထုၵ်ႇ မၼ်းတေၸၢင်ႈမီးမႃး ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇမႃးၼႄၵၢင်ၸႂ် တေႃႇလူင်ပွင်ၸိုင်ႈ ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ မိူင်းလၢႆလၢႆၽွင်ႈၶႃႈ တီႈဢၼ်လိုပ်ႈလမ်းပႅတ်ႈ ၽွင်းတၢင်ၶွင်ဢီႇရၢၼ်ႇယဝ်ႉ တင်ႈတႄႇမိူဝ်ႈပီ 2025 တေႃႇပေႃးႁွတ်ႈထိုင် ပီ 2026 ၼႆႉၼႆၼေႃႈ။ ၼိုင်ႈၼႆႉတႄႉၵေႃႈ လေႇပႃႇၼွၼ်ႇၶႃႈၼေႃႈ လိုပ်ႈလမ်းမိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026။ သွင် သႃႇဢူႇတီႇဢႃႇရေႇပီးယႃး မိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2026 ၼႆၶႃႈ။ တၢင်းၾၢႆႇ သႃႇဢူႇတီႇဢႃႇရေႇပီးယႃးၶဝ်ၼႆႉၶႃႈ လႆႈလိုပ်ႈဢွၵ်ႇ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇတၢင်းၽွင်းတၢင်ဢီႇရၢၼ်ႇ ႁႃႈၵေႃႉ ႁူမ်ႈပႃးထိုင် ၽွင်းတၢင် ၽူႈတႅၼ်းၾၢႆႇၵၢၼ်သိုၵ်း ႁႂ်ႈဢွၵ်ႇမိူင်းၼႆႉ ၽၢႆႇၼႂ်း 24 ၸူဝ်ႈမူင်းၼႆၶႃႈ။ လွင်ႈတၢင်းတီႈဢၼ်လိုပ်ႈလမ်းဢွၵ်ႇၸိူင်ႉၼႆတႄႉၵေႃႈၼႆ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇႁၢၼ်ႉၸႂ် တီႈဢၼ်ဢီႇရၢၼ်ႇၶဝ် ဢဝ်တင်းၶိူင်ႈၵွင်ႈလူင်လႄႈ တရူၼ်း ပွႆႇမၢၵ်ႇသႂ်ႇတီႈၼႂ်းမိူင်းၶဝ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၶူင်းသၢင်ႈပိုၼ်ႉထၢၼ် ပိုၼ်ႉတီႈႁႅင်းထၢတ်ႈ ပႃးၸဵမ်ပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်း ယူႇသဝ်းဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ထီႉသၢမ်ၼႆႉတႄႉၵေႃႈ ပဵၼ်ဢေႃးသတြေးလီးယႃးၼႆၶႃႈ။ ဢေႃးသတြေးလီးယႃးၶဝ်ၼႆႉတႄႉၵေႃႈၼႆ လႆႈလိုပ်ႈလမ်းၽွင်းတၢင်လႄႈ ၽူႈမီးပုၼ်ႈၽွၼ်း သၢမ်ၵေႃႉၶႃႈၼေႃႈ ၸဵမ်မိူဝ်ႈလိူၼ်ထူၼ်ႈထီႉ 8 ပီ 2025 တီႈပူၼ်ႉမႃးၼႆၶႃႈ။ လွင်ႈတၢင်းဢၼ်တေလိုပ်ႈလမ်းဢွၵ်ႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈ ႁူပ်ႉထူပ်းႁၼ်သၢၵ်ႈသေႇ လၵ်းထၢၼ်တီႈဢၼ်ယုမ်ႇယမ်ဝႃႈ ဢီႇရၢၼ်ႇၼႆႉ ယူႇၾၢႆႇလင် လွင်ႈဢၼ်မီးလွင်ႈႁဵတ်းတၢင်းသၢင်ႈ လွင်ႈပိုတ်းတိုၵ်း ၼႂ်းပိုၼ်ႉတီႈၸၢဝ်းဢိတ်ႇသရေးၶဝ် ယူႇတီႈၼႂ်းမႄႇလ်ပိူၼ်ႇ လႄႈတင်းသိတ်ႉၼီႇ မိူင်းဢေႃးသတြေးလီးယႃးၼႆၶႃႈၼေႃႈ။ တၢင်းၾၢႆႇဢေႃးသတြေးလီးယႃးၶဝ်ၼႆႉၵေႃႈ ႁၼ်ဝႃႈမၼ်းပဵၼ်လွင်ႈပူၼ်ႉပႅၼ်ၼႂ်းမိူင်းဝႃႈသင်ဝႃႈၸိူင်ႉၼႆ ထိုင်တီႈသမ်ႉပေႃးမီးလွင်ႈလိုပ်ႈလမ်းပႅတ်ႈ ၽွင်းတၢင်ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၵမ်းၼႆႉမႃးထႅင်ႈ မိူင်းတၢင်းပွတ်းတွၼ်ႈဢႃႇရပ်ႉၶႃႈၼေႃႈ မိူၼ်ၼင်ႇ ဢႃႇရပ်ႉဢေႇမိရဵတ်ႉၶႃႈၼေႃႈ UAE လႄႈတင်းၶူႇဝဵတ်ႉၼႆႉၵေႃႈ မီးလွင်ႈလူတ်းယွမ်းၸဝ်ႈၼႃႈတီႈ ၼႂ်းလုမ်းတၢင်ၶွင်ဢီႇရၢၼ်ႇ ပေႃးယဝ်ႉၵေႃႈ သင်ႇၵိုတ်းလွင်ႈဢွၵ်ႇပၼ်ဝီႇသႃႇၸဝ်ႈၼႃႈတီႈ မၢင်ၸိူဝ်းၼႆၼေႃႈ ဝၢႆးလင်သေ ထုၵ်ႇၺႃးဢီႇရၢၼ်ႇ ပိုတ်းတိုၵ်းမၢၵ်ႇလႄႈ ပွႆႇတရူၼ်းသႂ်ႇမိူင်းၶဝ် ၸဵမ်မိူဝ်ႈႁူဝ်လိူၼ်ထူၼ်ႈထီႉ 3 ပီ 2026 တီႈပူၼ်ႉမႃးၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉႁႃႈ ဢင်းၵိတ်ႉလႄႈတင်း သိုဝ်ႉသႃႇလႅၼ်ႇၶႃႈ။ ဢၼ်ၼႆႉၼႆႉ ၸဵမ်မိူဝ်ႈလိူၼ်ထူၼ်ႈထီႉ 6 ပီ 2025 တီႈပူၼ်ႉမႃးၼၼ်ႉယဝ်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ ဢမ်ႇလႆႈလိုပ်ႈလမ်းၵမ်းသိုဝ်ႈဝႃႈၼႆသေတႃႉၼေႃႈ ၵူၺ်းၵႃႈ ၶဝ်ၵေႃႈလႆႈပိုၼ်ၽၢဝ်ႇ ထွၼ်ဢၼ်ပဵၼ်ၽွင်းတၢင် တင်းသဵင်ႈတင်းမူတ်း ဢွၵ်ႇတီႈဝဵင်းလူင်တႄႇႁႃႇရၢၼ်ႇ ပေႃးယဝ်ႉၵေႃႈ သင်ႇပိၵ်ႉလုမ်းတၢင်ၸူဝ်ႈၶၢဝ်း ယွၼ်ႉၵွပ်ႈပိူဝ်ႈဝႃႈ မၢႆၸႂ်လွင်ႈႁူမ်ႇလူမ်ႈ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတတ်းၶၢတ်ႇ လွင်ႈၸမ်ၸႂ်ၵၼ်ၵေႃႈ ဝႃႈလႆႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။